သူင်ႇပီႈၼွင်ႉ သိုဝ်ႇၽၢႆႇၼႂ်းၶွင်ၶႃႈ သဵင်ႈတင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 19 4 လိူၼ် ပီ 2025 မီးတင်းသဵင်ႈႁူဝ်ၶေႃႈၶၢဝ်ႇ ၼႂ်းၸႄႈဝဵင်းလဵပ်ႈမိၼ်းၼႃႇ တိူင်းဢေႇရႃႇဝတီႇ လႆႈပိၼ်ႇပၢင်တိုၵ်းၵၼ်ႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈၶဝ် လႆႈလူႉတၢႆၵႂႃႇ 50 ပၢႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ဝၼ်းထီႉ 18 4 လိူၼ် ပီ 2025 ၽၢႆႇၶွင်ႇသီႇသိုၵ်းမၢၼ်ႈလႄႈ ၸုမ်းလုၵ်ႉၽိုၼ်ႉၶဝ် လႆႈပိၼ်ႇပၢင်တိုၵ်းၵၼ် ၼႂ်းၸႄႈဝဵင်းလဵပ်ႈမိၼ်းၼႃႇ လႄႈ ၸႄႈဝဵင်းဢၢင်ႇၵပူႇ တိူင်းဢေႇရႃႇဝတီႇ ၽၢႆႇသိုၵ်းမၢၼ်ႈၶဝ် လႆႈလူႉသုမ်းတင်းၼမ်။ သိုၵ်းရၶႅင်ႇလႄႈ သိုၵ်းမၢၼ်ႈ လႆႈပိၼ်ႇပၢင်တိုၵ်းၵၼ် တီႈဝၢၼ်ႈဝႃးတေႃးၵုၼ်း ၼႂ်းၸႄႈဝဵင်းဢၢင်ႇၵပူႇ ဢၼ်မီးႁိမ်းၸႄႈဝဵင်းလဵပ်ႈမိၼ်းၼႃႇ ပႃးတင်းၼိူဝ်သဵၼ်ႈတၢင်းလူင် ပႃႇတိင်ႇလႄႈ မူင်ႇယႂႃႇ။ ၼႂ်းဝၼ်းထီႉ 17 4 လိူၼ် ပီ 2025 ယၢမ်းႁူဝ်ၶမ်ႈ ၸုမ်းသိုၵ်းရၶႅင်ႇၶဝ် တိုၵ်းသိမ်းဢဝ်လႆႈၵႂႃႇထႅင်ႈ ဝၢၼ်ႈပတေႃးၸီး ၼႆယဝ်ႉ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ဢေႇရႃႇဝတီႇထၢႆးဝႃႈ ပၢင်တိုၵ်းတီႈဝၢၼ်ႈပတေႃးၸီးၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် လႆႈလူႉတၢႆၵႂႃႇ 50 ပၢႆ ၵမ်ႈၽွင်ႈၵေႃႈ လႆႈထွတ်ႇၽႅၼ်ႇ သိူဝ်ႈၶူဝ်းသိုၵ်းၶဝ် ၸိူဝ်းၼၼ်ႉသေ လၵ်ႉဢွၵ်ႇပၢႆႈယူႇယဝ်ႉ။ ၶဝ်ၸင်ႇၶိုၼ်းမႃးၸူႉတုမ်ၵၼ်ၶိုၼ်း တီႈသီႇသူင်ႇၵုင်း ဝႃႈၼႆ။ မိူဝ်ႈဝၼ်းထီႉ 17 4 လိူၼ် ပီ 2025 ၽၢႆႇသိုၵ်းမၢၼ်ႈၶဝ် ဢဝ်ၶိူင်ႈလူင် ပိုတ်းယိုဝ်းတီႈၵႂၢင်းမၢၵ်ႇလၢင်း ဢမ်ႇထၢတ်ႇဢမ်ႇဝၢႆး ၼႆယဝ်ႉ။ တၢင်းဝႃးတေႃးၵုၼ်းတႄႉ ၸုမ်းသိုၵ်းရၶႅင်ႇၶဝ် တိုၵ်းသိမ်းလႆႈဢဝ်ၵႂႃႇယဝ်ႉ။ သိုၵ်းမၢၼ်ႈၸိူဝ်းယူႇၼႃႈသိုၵ်းၸိူဝ်းၼၼ်ႉ ဢမ်ႇႁတ်းသိုပ်ႇတိုၵ်းထႅင်ႈသေ ၽၢႆႇသိုၵ်းမၢၼ်ႈၶဝ် ၸင်ႇဢဝ်ၶိူင်ႈလူင် ပိုတ်းယိုဝ်း တၢင်းၵႂၢင်းမၢၵ်ႇလၢင်းယူႇၼႆႉတိၵ်းတိၵ်း ဢမ်ႇထၢတ်ႇဢမ်ႇဝၢႆးယူႇယဝ်ႉ ဝႃႈၼႆ။ တၢင်းၵႂၢင်းမၢၵ်ႇလၢင်း ပတႅတ်ႉၵုင်း ၵေႃႉၵုၼ်းၶဝ်ၸိူဝ်းၼႆႉ ၶွင်ႇသီႇသိုၵ်းမၢၼ်ႈၶဝ် မႃးပၵ်းသဝ်းယူႇဝႆႉ တင်းၼမ်တင်းလၢႆယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 17 4 လိူၼ် ပီ 2025 တၢင်းယူႇတႃႇယႃႇၵုၼ်းလႄႈ ၵျႃႉၵျီး ၼႂ်းၸႄႈဝဵင်းလဵပ်ႈမိၼ်းၼႃႇ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ဢဝ်မိၼ်ၸဵတ်ႉ MI 35 မႃးမၢၵ်ႇၾႆးပွႆႇၵႂႃႇယူႇယဝ်ႉ။ ဝၢႆးသေ သိုၵ်းမၢၼ်ႈၶဝ် ဢဝ်မိၼ်မႃးပွႆႇမၢၵ်ႇၵႂႃႇယဝ်ႉၵေႃႈ ၼႂ်းပိုၼ်ႉတီႈၸိူဝ်းၼႆႉ လႅင်းၽူင်းလႆႈႁၢႆၵႂႃႇၵမ်းလဵဝ်။ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ လူဝ်ႇတၢင်းၸွႆႈထႅမ်သေ ဢမ်ႇၸၢင်ႈသိုပ်ႇၽူင်းႁႃၽႂ်ယဝ်ႉ ဝႃႈၼႆ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထၢမ်ၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၶႂ်ႈယဵၼ်သိူဝ်းသႃႇ လေႃးၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်းၶွင်ၶႃႈ သႅင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။